တႃႇတေၶၢတ်ႈတႄႉၵေႃႈ ဢမ်ႇၸႂ်ႈၶၢတ်ႈ တွၼ်ႈတႃႇတေၵပ်းသိုပ်ႇမႃးၶၢႆပၼ် ပီႈၼွင်ႉၶဝ်ၼႆႉၶႃႈၼေႃႈ။ လူဝ်ႇၶေးသျိၼ်းမၼ်းၼႆႉၵေႃႈ တေမီးသဵၼ်ႈတၢင်းတၢင်ႉယၢၼ်းၵႂႃႇပၢင်သၢင်းၶႃႈၼႃႇ မုင်ႈႁၼ်ၶႃႈၼေႃႈ။ သဵၼ်ႈတၢင်း ပေႃးဝႃႈႁဝ်းၶႃႈပူၼ်ႉၵဵတ်ႉပၢင်သၢင်းမႃးၼႆတႄႉ 1 မိၼိတ်ႉၵေႃႈဢမ်ႇမီးၶႃႈၼေႃႈ။ ၶိုၼ်ႈၶဝ်ႈမႃးၽၢႆႇၶႂႃမိုဝ်းၼႆႉၼႆႉ တေႁၼ်ၶူင်းၶၢတ်ႈဢၼ်ၼႆႉၶႃႈ။ ၶူင်းၶၢတ်ႈဢၼ်ၼႆႉၼႆႉ တၢင်းၼႂ်းၼႆႉ တေမီးၸဵတ်းၶွင်ႈၶႃႈၼေႃႈ။ ႁူၵ်းလၢၼ်ႉၵေႃႈလႆႈ ဢၼ်ၼၼ်ႉၵေႃႈ ႁဝ်းၶႃႈၶႂ်ႈၶၢတ်ႈၼႆၵေႃႈလႆႈၶႃႈ။ ၼိုင်ႈၶွင်ႈၼႆႉ ၸဝ်ႈမၼ်းၶၢတ်ႈလႆႈ 200,000 ၶႃႈၼေႃႈ။ မီးၶွင်ႈတဵမ်ၵႂႃႇမူတ်းၶႃႈၼေႃႈ။ သင်ၸိူဝ်ႉဝႃႈ ႁဝ်းၶႃႈသိုဝ်ႉၶွင်ႈၶၢတ်ႈဢၼ်ၼႆႉၼႆတႄႉၵေႃႈ တေလႆႈပႃးၶႅပ်ႇဢၼ်တေၶၢတ်ႈ ၶွင်ႈၶၢတ်ႈၼႆႉၶႃႈၼေႃႈ။ ၼႃႈတၢင်းၼႆႉ တေလႆႈသွင်ၽၢႆႇၶႃႈၼႃႇ။ တေလႆႈၼႃႈၶႃႈၼေႃႈ။ တေဢဝ်ပီႈၼွင်ႉၶဝ်ၵႂႃႇလူၼႃႈ တေပႃးႁူၵ်းသီႇၼႃႈလႄႈ ၶပ်ႉတူဝၢင်းလဵၵ်းဝႆႉဢေႃႈၶႃႈၼေႃႈ။ ၼမ်ႉတႄႉၵေႃႈ ၶုတ်းဝႆႉဢေႃႈၶႃႈၼေႃႈ။ ၶုတ်းၼမ်ႉမေႃႇဝႆႉၶႃႈၼေႃႈ။ တၢင်းၼႂ်းၼႆႉ မီး 10 ၶွင်ႈ၊ ပေႃးဝႃႈတၢင်းၼႂ်းၼႆႉ သမ်ႉတေမီးႁူၵ်းၶွင်ႈၼႆၶႃႈၼေႃႈ။ တင်းမူတ်းမူတ်းၼႆႉ တေမီး 13 ၶွင်ႈၼႆၶႃႈ။ တၢင်းၵႂၢင်ႈဝၢင်းၼႆႉၵေႃႈ ပေႃးဝႃႈ 50 60 ၼႆႉ တေမီးတၢင်းႁူၵ်းလွၵ်းၵမ်းလဵဝ်ၼႆၶႃႈၼေႃႈ။ ၵႃႈၶၼ်မၼ်းတႄႉ ၸဝ်ႈၶွင်မၼ်း တေပိုတ်ႇဝႆႉ 9,000 ပၢႆၼႆၶႃႈ။ တေမီးပၼ်ၶၼ်သဵတ်ႈၶၼ်ယွမ်းမၼ်းယူႇၶႃႈၼေႃႈ။ ယဝ်ႉၵေႃႈ ဢၼ်ၼၼ်ႉသမ်ႉ တေမီးပႃးဝႂ်တႄႉယၢင်ႇၼႃႇၵွၼ်ႇၶႃႈၼႃႇ။ သင်ၸိူဝ်ႉဝႃႈ ပီႈၼွင်ႉၶဝ်သွၵ်ႈႁႃ ၶွင်ႈၶၢတ်ႈ တွၼ်ႈတႃႇတေပိုတ်ႇၶွင်ႈၶၢတ်ႈ လူဝ်ႇၶေးသျိၼ်းမၼ်းႁၢင်ႈလီလီ တေမီးၼႂ်းပွၵ်ႉႁဝ်းၼေႃႈ။ သင်ဝႃႈသူၼ်ၸႂ်ၼႆၵေႃႈ ၵပ်းသိုပ်ႇမႃး မၢႆၾူၼ်းၸုမ်းလဵဝ်ၵၼ်ၵွၼ်ႇၶႃႈလႄႈၶႃႈ။ မႂ်ႇသုင်ၶႃႈ။